ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်ႇလႅၵ်ႈၶမ်ၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်လႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီ 3 ပီၶိုၼ်းလႆႈ၊ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆးလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း၊ ယၢမ်းၵႅၼ် ပိူၼ်ႈလႅၼ်ႈၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆႇၶမ်ၶူင်းပဵၼ်မၢၵ်ႇဢိုၼ်ႇ၊ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႉ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈ 1 မိုဝ်းၽၢႆႇၶႂႃၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ယူႇ တၢင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ထိုင်ပီႈၼွင်ႉတၢင်းတိၵ်ႉတွၵ်ႉ ပၢၼ်ၵဝ်ႇ PANKAO တေမီးဝႃႈ 198 ပႃး တၢင်းတိၵ်ႉတွၵ်ႉ လၢႆႉသူတ်း ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်း လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်တွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉၵေႃႈ ႁႂ်ႈမျႃႉ ႁႂ်ႈထွၵ်ႈမျွၵ်ႈပၼ် တၢင်းယူႇလီ တၢင်းမၢၵ်ႈမီး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈႁဵတ်းမႃးႁႃလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈ လႅၵ်ႈလၢႆႈ တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵေႃႇၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ လႆႈႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီသေလႄႈ ပၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်းပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပွင်ၸႅင်ႈလႅင်းပၼ်လႆႈၶႃႈဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉတီႈယူႇ ၶၢႆႉၼႃႈၵၢၼ်မႂ်ႇ ၵႂႃႇယူႇတီႈၼၼ်ႈတီႈၼႆႈ ၵႂႃႇပုၵ်ႈၸေႃႇတီႈလႂ် ၶႂ်ႈပုၵ်ႈၸေႃႇၶွင်တႄႉတႄႉ တႃႇသေႇၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈ မိူဝ်ႈၽုၺ်ႇၵႂၢမ်း ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ဢုပ်ႇဢူဝ်းတွင်ႈထၢမ်တိူင်းပၢင်ႇ ပဵၼ်လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ် ၸိူဝ်ႉၶိူဝ်းတႆး တေလီတေၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇမီးၵၢပ်ႈပၢၼ်မႂ်ႇၶႃႈ။ ဢမ်ႇမီးၵၢပ်ႈပၢၼ်မႂ်ႇ မၼ်းၵေႃႈဢမ်ႇမီးတီႈဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်းႁဝ်း တေဢထၢင်ႇယႂ်ႇ တေႃႇလုၵ်ႈလၢၼ်ပီႈၼွင်ႉတႆးဝႃႈ တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ပိၵ်ႉၸေး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေလႆႈယႃႉတဝ်ႈၵဝ်း သီၵေႇသေႇၼႄတေႃႇၵၼ် ယႃႇပေလႆႈမၢပ်ႇမႂ်ငိတ်ႈဢဝ်ၶွင်ၵၼ်သေလႄႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း ၽူႈယႂ်ႇၵူၼ်းလူင်ၵေႃႈ ပဵၼ်ၸွင်ႇၽိူၵ်ႇထီးငမ်းမုင်းငမ်း ဢဝ်တၢင်းမဵတ်ႉတႃႇတြႃးၵဵဝ်ႇၸႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၶတ်းၸႂ် ႁဵတ်းႁၢင်ႈသၢင်ႈပွင် တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ၼင်ႇႁိုဝ်ၶိူဝ်းတႆး တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ မီးသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ထိုင်ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ်ယွၼ်းဢဝ်ႁဵတ်းပဵၼ်လႅမ်ႇတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးသေလႄႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃး တီႈယူႇၼႂ်းလႅမ်ႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ဢၼ်ပဵၼ်ပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇသေလႄႈ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလူၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ဢၼ်ပဵၼ်သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵိၼ်ၼႃႉ မေႃသူၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႇသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁေႃးရၢင်ႇထိုင်ၶိင်း သြႃႇပိင်ႇၺႃႇ ဢထရႃႇသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈ သုင်းပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃႇ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်ႉ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ ထွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉမွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ႈၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး ၽူႈလူတူၺ်း ထွမ်ႇယိၼ်းၸွမ်းတိတ်းတၢမ်း ၼဵၵ်းတိတ်းတၢမ်း မဝ်ႇၵႃႈ ၵဵဝ်ႇၸႃႇ တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး လႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႂ်ႈ လိူၼ်လပ်းလႆႈတႂ်ႈပႅတ်ႈ လိူၼ်မႂ်ႇလႆႈတႂ်ႈဢဝ် ၼင်ႇသၼ်ႇထႃႇၵၢင်ၸႂ် တီႈပီႈၼွင်ႉဢမျႃးႁဝ်းၶႃႈ မီးတၢင်းပၢတ်ႇထၼႃႇ လႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် သၼ်ႇထႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်းႁႂ်ႈၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မျႃႉထွၵ်ႇမျွၵ်ႈပၼ် ႁႂ်ႈယူႇလီ ႁႂ်ႈမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ၼႂ်းမိူင်းၶူင်းၵၢမ်လေႃး ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၶႅၼ်းတေႃႈႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸဝ်ႈႁဝ်းၶႃႈ မျႃႉထွၵ်ႇမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မဝ်ႇၵႃႈ တၢင်းၵဵဝ်ႇၸႃႇပၢတ်ႇထၼႃႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေးၼၼ်ႉ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ႁႂ်ႈလႆႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႈထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝူင်ႈတေႃႇဝူင်ႈ ဝၼ်းတေႃႇဝၼ်း ၼင်ႇသၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ယၢမ်ႈထူပ်းတိုၵ်းၺႃး ငိုၼ်းၸွႆႉ ငိုၼ်းႁဵင် ငိုၼ်းၵူမ်းၵေႃႈ ႁႂ်ႈလႆႈၸူမ်းသိူဝ်း ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းမိုၼ်ႇ ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး တၢင်းၽူဝ်တၢင်းမေး ယႃႇပေလႆႈတုၵ်ႉၶ ယၢပ်ႇၵိင်ႇယိင်ႈၸၢႆး လုၵ်ႈလၢၼ်ပီႈၼွင်ႉတႆး တၢင်းယူႇလီ တၢင်းႁၢင်ႈလီ တၢင်းႁၢင်ႈလဝ်း ပၢၼ်ၵူၼ်းႁဝ်း ႁႂ်ႈၸေႇၸုင်ႇ ဢႃႇယုင်ႇၽွၼ်းလီ တီႈၵူႈၵူၼ်းဝူၼ်ႉလႆႈ တၢင်းတီႈလီ တီႈလႆႈငိူင်ႉဝႄႈ တီႈလႆႈဝိၼ်ႇဝၢႆႇလင်ပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈ ၶတ်းၸႂ်ၵဵဝ်ႇၸႃးပႆ ၼႂ်းသဵၼ်ႈတၢင်း တၢင်းလီတၢင်းမျၢတ်ႈ ႁႂ်ႈတၢင်းလီတၢင်းမျၢတ်ႈ မျႃႉထွၵ်ႇမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်တၢင်းယူႇလီၵိၼ်ဝၢၼ် မႃးပဵၼ်ၼင်ႇပၢတ်ႈၼိုင်ႈသေလႄႈ ႁႂ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼၼ်ႉ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီလၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး တီႈႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီသေလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေးၼၼ်ႉ တေႃႇပေႃးလႆႈမီးလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်တိုဝ်းၵမ်ဢဝ်ၵႂႃႇသေလႄႈ ပၢၼ်ပဵၼ်ၵူၼ်း ႁႂ်ႈၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး မီးၵေႃႉမႃးသိုပ်ႇသၢၼ် ယူႇၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ ႁႂ်ႈႁိူင်းပိူင်းသႂ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ မိူဝ်ႈၼႆႉ လႆႈတႆႈဢဝ်ၶိုၼ်းၵၼ်ၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၽူဝ်လႄႈမေး မေးလႄႈၽူဝ် ပွင်လေႃးၵၼ်လႆႈၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူဝ်ႈၼႆႉ ပဵၼ်တၼင်းလႃႇ ဝၼ်းၸၼ် တီႈ 15 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုၵ်ႉတိၼ်တမ်း မႃးထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်ႇၶိုၼ်ႈၵႂႃႇၼႃႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ပီၼႆႉ ၼႂ်းပီသႃႇသၼႃႇ 2569 ဝႃႇ ပဵၼ်ပီဝႃႇထပ်း ပဵၼ် လိူၼ်ပႅတ်ႇသွင်ႁူၺ်ႇ တုတိယဝႃႇ တီႈၶဝ်ႈဝႃႇ ၼႂ်းလိူၼ်ပႅတ်ႇမူၼ်း ႁူၺ်ႇထီႉသွင်ၶႃႈ။ လိူၼ်ပႅတ်ႇ ပထမ တေမႂ်ႇ ၶိုၼ်ႈ 15 ၶမ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် ထီႉ 29 ၼႂ်းလိူၼ်ႁူၺ်ႇထီႉႁူၵ်းၼႆႉၶႃႈ။ ၵူၺ်းၼႃႇဝႃႈ လိူၼ်ပႅတ်ႇ တုတိယ မႂ်ႇၶိုၼ်ႈ 15 ၶမ်ႈ တေပဵၼ်ဝၼ်းၶဝ်ႈဝႃႇ ၺႃးဝၼ်းပွၵ်ႉတႃႁူး ဝၼ်းပုတ်ႉ ထီႉ 29 ၼႂ်းလိူၼ်ႁူၺ်ႇထီႉၸဵတ်း ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉပဵၼ်တုတိယဝႃႇၶႃႈၼႃႈ တင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉ မႃးၼမ်ႉလူင်။ လွင်ႈၼႆႉ လီငိူင်ႉဝႄႈၶႃႈႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ဢၼ်ၼႆႉတေပဵၼ်ပုၼ်ႈၽွၼ်းလီ တေႃႇၼႃႈႁိူၼ်းတႃယေး တူဝ်ၽႂ်ၸႂ်မၼ်းဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်ႈမူၺ်ႉလွင်ႈၼႃႈဝၢၼ်ႈ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇၼႃႈဝၢၼ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃးၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီၶႃႈ။ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးမိူဝ်ႈၼႆႉ လွင်ႈဢွၵ်ႇတႃႈပႆတၢင်းၵႆ တၢင်းၼမ်ႉတၢင်းႁိူဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေပဵၼ်ၵူၼ်းတူၵ်းလိုၼ်း ပဵၼ်ၼင်ႇၼႆၶႃႈ။ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်းတူၵ်းသႂ်ႇ ၼင်ႇပၢတ်ႇႁၢၼ် ၼင်ႇပၢတ်ႇသြႃႇသမႃး ႁူပ်ႉထူပ်းၺႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ဝၼ်းလူႉသုမ်းလႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႇၸဵတ်း ၸီႇဝႃႇ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ၽူႈတေမီးတၢင်းလွင်ႈၶေႉၶဵင်ႇ သုတ်းတွင်ႈတိူင်ႇၵၼ် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ လွင်ႈၽုၵ်ႇလွင်ႈသွမ်း ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ် ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၼေႃႈ။ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၶႃႈ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉမႄႈဝၢင်း မႄႈလိမ်း မႄႈတႅင် ၸႃႉၸိူဝ်းၼႆႉၶႃႈ။ ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ် ၸႃႉၸိူဝ်းၼႆႉၶႃႈၼေႃႈ။ ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉပေႃႈလဵင်ႉမႄႈလဵင်ႉသူၼ်မွၵ်ႇၵၼ်ၶႃႈ။ တေၸႃႉတွင်ႈထၢမ်ၵၼ်မႃး ၵဵဝ်ႇၸႃႉလုမ်းလႃးၶႃႈၼႃႈ။ ၼင်ႇတီႈလႆႈသပ်းလႅင်းၼႄပၼ်ၼႃႈ ပိူၼ်ႈတေၶဝ်ႈဝႃႇလိူၼ်တေမႃး ပိူၼ်ႈတေၸႂ်ႉမွၵ်ႇၵၼ်ၼမ်ၼႃႇ။ ၵွပ်ႈပိူဝ်ႈဝႃႈ ပေႃးထိုင်ၽွင်းယၢမ်းလိူၼ်ပႅတ်ႇမႃး ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵိုၵ်းလူၺ်ႈၵၢၼ်သႃႇသၼႃႇၵေႃႈ ပိူၼ်ႈတေလူႇသၢင်ႇၵၢၼ်းၵမ်ဝႃႈ ပိူၼ်ႈတေၶိုၼ်ႈလွင်းမွၵ်ႇ ၼႂ်းဝၼ်းလိူၼ်မူၼ်း ဝၼ်းၶဝ်ႈဝႃႇ ၸႃႉၸိူဝ်းၼႆႉလူး လူႇတဵၼ်းၶဝ်ႈဝႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈတေၶတ်းၸႂ်ၵဵဝ်ႇၸႃးၵၼ် တေဢဝ်မႃးသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း ၸွမ်းထွမ်ႇၸွမ်းယိၼ်း ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃးမိူဝ်ႈၼႆႉၶႃႈ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉ မေႃႈ မေႃႈတဵင်ႇ မေႃႈႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈၶႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းၵုင်ႇယႂ်ႇ ၵုင်ႇၵူၼ်းမုၼ်ငဝ်းႁဝ်း ၵေႃႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ၼင်ႇႁိုဝ်ပိူၼ်ႈတေၸူမ်းသိူဝ်းသိူဝ်း တႃႇတီႈတေၵူမ်ႈၵွမ်းၼွမ်းဝႆႈ မီးတၢင်းသတ်ႉထႃႇ တေႃႇတၢင်းပဵၼ်ၽူႈယႂ်ႇၵူၼ်းလူင် သြႃႇသမႃး မိူဝ်ႈၼႆႉ သုတ်းတွင်ႈတိူင်ႇၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇၵေႃႈလႆႈလီ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ယူႇတီႈၼႃႈၵျွင်းဝတ်ႉၶွင် ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပူႇၸေႃႇလႆႈတီႈလဵဝ်ဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇ ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ။ ၵႂႃႇထိုင်ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပေႃးဢမ်ႇႁူႉၸၵ်းၵေႃႈ တွင်ႈထၢမ်ပိူၼ်ႈႁိမ်းႁွမ်း ပိူၼ်ႈတေလၢတ်ႈၼႄပၼ်ၶႃႈ။ သႅင်ႇမႄႈတိမ်ယူႇတီႈလႂ်ၶႃႈ ပိူၼ်ႈတေၼႄပၼ် ယူႇတီႈငဝ်ႈမၢၵ်ႇမူင်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ႁႂ်ႈပုၵ်ႈၸေႃႇတီႈသႅင်ႇ ၼွင်ႉၼၢင်းလႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉဝဵင်းလမ်းပၢင်း မိူဝ်ႈၼႆႉ လႆႈၶီႇၵႃးမႂ်ႇဢေႃႈ ပေႃႈၸေးလေး။ ၸူမ်းၸွမ်းပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆးပႃး ပီႈၼွင်ႉတၢင်းမိူင်းၽၢင်ပႃး ပီႈၼွင်ႉတၢင်းၵဵင်းလၢဝ် မႄႈလိမ်း မႄႈတႅင်ပႃး မိူဝ်ႈၼႆႉ ဢွၵ်ႇၵၼ်ၼမ်ထူၼ်ႈၶႃႈ ၵႃးမႂ်ႇ မေႃႇတေႃႇသၢင်ႇၶေႇမႂ်ႇ မၢင်ၵေႃႉၵေႃႈ လႆႈသိုဝ်ႉသႅင်သိုဝ်ႉၶမ်းၵၼ် ၵေႃႈမေႃႁွမ်သိမ်းၶႃႈၼႃႈ။ ၵမ်ႇၽႃႇၼႆႉ မၼ်းဢမ်ႇၸႂ်ႈၵမ်ႇၽႃႇ မၼ်းဢမ်ႇၸႂ်ႈယူႇၵၼ်ပဵၼ်ၸွၵ်းပဵၼ်ၸဵင်ႇ ၵမ်ႇၽႃႇမၼ်းပဵၼ်တူင်ႇမူၼ်း မိူၼ်ၼင်ႇမၢၵ်ႇၵေႃႇလုင်းၼႆႉ မၼ်းပၼ်ႇယူႇၵူႈၶိင်ႇၼႃႇလီႇ ၵွင်းမွင်းယၢမ်းဢႃႈ။ ႁဝ်းၵေႃႈလူဝ်ႇပၼ်ႇႁႃတၢင်းၶိုၼ်ႈယႂ်ႇ ၼႂ်းပၢၼ်ၵူၼ်းႁဝ်း ဢၼ်လႂ်တီႈမၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇၶွင်ႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လူဝ်ႇႁူႉၸၵ်းတိူင်ႇပၢင်ႇၵၼ်။ ပေႃႈမႄႈမီးငိုၼ်းၶမ်း မီးလုၵ်ႈလၢင်းၵေႃႈ လူဝ်ႇႁႂ်ႈလုၵ်ႈလၢင်းႁဝ်း မီးပိင်ႇၺႃႇသီႇ တၢင်းႁူႉတၢင်းမေႃ ႁႂ်ႈၶဝ်လႆႈမေႃလိၵ်ႈမေႃလၢႆး မေႃတူဝ်တႅမ်ႈတူဝ်ႁေႃး မေႃဢုပ်ႇမေႃလၢတ်ႈၶႃႈ ဝႃႈၸႃႇသူပ်း မေႃဢႃႇၼႃႇ မေႃယုမ်ႉ ၼင်ႇႁိုဝ်လုၵ်ႈလၢင်းႁဝ်း တေဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ တေဢမ်ႇလႆႈပဵၼ်ၵူၼ်းၸႂ်ႉတေႃးသ တေႃႇတူဝ်ၸဝ်ႈၵဝ်ႇ တေႃႇပေႃႈတေႃႇမႄႈ ဢမ်ႇမီးလေႃးၽ တႃႇတီႈတေငိတ်ႈမၢပ်ႇမႂ်ဢဝ်ၶွင်ပိူၼ်ႈ။ ဢၼ်ၼႆႉၵေႃႈ တၢင်းပဵၼ်ပေႃႈမႄႈ ဢယေးယႂ်ႇၼႃႇၶႃႈ။ ႁဝ်းယႃႇပေဝႃႈ ၵႂႃႇယူႇၵျွင်း ပဵၼ်ၼႃႈတီႈမုၼ်ၸဝ်ႈမဵဝ်းလဵဝ်၊ ၵႂႃႇယူႇၵျွင်းၵူၼ်းလမ် ၼႃႈတီႈသြႃႇမႃႉမဵဝ်းလဵဝ် ဢမ်ႇၸႂ်ႈၶႃႈ။ ပေႃႈမႄႈၼႆႉ ဢယေးယႂ်ႇၼႃႇ လူဝ်ႇမီးတၢင်းပိင်ႇၺႃႇ တၢင်းႁူႉတၢင်းမေႃသေလႄႈ လူဝ်ႇသင်ႇသွၼ်သုင်းမႃႉ ဢေႃးဝႃႇတပၼ်လုၵ်ႈလၢင်း ပၢႆဢမ်ႇပေႃးတေလႆႈပဵၼ်တီႈတႅၵ်ႇတီႈတူၺ်း တေႃႇလုၵ်ႈတေႃႇလၢင်း။ ပေႃးပေႃႈမႄႈ ဢမ်ႇဢဝ်တၢၼ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်းဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁူႉၸၵ်းႁႃငိုၼ်းၶမ်း ယဝ်ႉလုၵ်ႈလၢင်းတေတူၺ်းတီႈလႂ်လႃႇ၊ တီႈတႅၵ်ႇတီႈတူၺ်း လုၵ်ႈလၢင်းတေဢဝ်တီႈလႂ်ၵိၼ် တီႈလႂ်ယမ်ႉ တေဢဝ်တီႈလႂ်ၵိၼ် တီႈလႂ်ၼုင်ႈ တီႈဝႃႈလွင်ႈၵိၼ်လွင်ႈၼုင်ႈလွင်ႈဝႆလူး။ တွင်ႉၵူၼ်းမၼ်းၸႂ်တၼ် မိူၼ်ၼင်ႇၶႃႁႃၵိၼ်ၸွင်ႇတေလႆႈ ၼၼ်ႉၼေႃႈၼေႃႈ။ ပၼ်ႁႅင်းၸႂ်ၼႃႈ ဢမ်ႇၸႂ်ႈလႆႈသေႇၼႄ ဢမ်ႇၸႂ်ႈလႆႈသင်ႇသွၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေယူႇပႃႇတႂ်ႈ မၢႆမီႈဝၢၼ်ႈမိူင်း ႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃႇတႃႇ ပုၼ်ႈပုၼ်ႈၽွၼ်း မီးဢဵၼ်မီးႁႅင်းၵေႃႈ ၸႂ်ႉဢဵၼ်ႁႅင်း လႅၵ်ႈဢဝ်လႆႈငိုၼ်းၶမ်းမႃးၵေႃႈလႆႈ မီးမၢၵ်ႇဢွၵ်းဢေႃ ပိင်ႇၺႃႇသီႇ တၢင်းႁူႉတၢင်းမေႃၵေႃႈ ဢဝ်မၢၵ်ႇဢွၵ်းဢေႃ ပိင်ႇၺႃႇသီႇႁဝ်းၶႃႈ ႁဵတ်းႁၢင်ႈသၢင်ႈပွင် တႃႇတီႈတေလဵင်ႉတွင်ႉ ဢမ်ႇလႆႈမၢပ်ႇမႂ် ဢမ်ႇလႆႈၸူၼ် ဢမ်ႇလႆႈၸီႉ ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ်မႃး ပဵၼ်ပုၼ်ႈၽွၼ်းလီၶႃႈ။ ဝူတ်ႈၵၢမ်ႇတၢင်းတိမ်ႇလီၵေႃႈ တေဢမ်ႇလႆႈၸွမ်းမႃး။ ပၢႆဢမ်ႇပေႃးပီၼႆႉ သွင် ဢင်းၵိတ်ႉၼေႃႈ 2026 ၼႆႉ ပိူၼ်ႈမီးၵၢၼ်ပိတ်ႉမၢၵ်ႇၵေႃႇလုင်းၵၼ်ၵေႃႈ သတိၼႃႈ လွင်ႈငိုၼ်းၶမ်းၵၼ် ပီႈၼွင်ႉတႆးႁဝ်းၶႃႈၼေႃႈ။ တေဢွၵ်ႇႁိူၼ်းၵၢၵ်ႇသေႃး ၸွင်ႇပႃးၶတ်း ဢဝ်ၶမ်းၵဵပ်းတီႈလႂ် တၢၼ်ႇလီၶၢႆႉဝႆႉတီႈလႂ် တူၺ်းႁႂ်ႈလီလီၼႃႈ။ ၸူၼ်ၽူႈလၵ်ႉဝႃႇၸႃႉၸိူဝ်းၼႆႉ တေၼမ်ၸွမ်းမႃး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူဝ်ႉၸၢတ်ႈၵႂၢင်ၵႂၢင်ၵႂႃႇၵႃႈ ဢမ်ႇႁူႉၽြႃးတြႃးသင်ႇၶႃႇ ၼႂ်းၵမ်ႇၽႃႇ မၼ်းၵေႃႈမီးတင်းၼမ်။ ႁဝ်းၸိူဝ်ႉၸၢတ်ႈၼပ်ႉယမ်ၽြႃးတြႃးသင်ႇၶႃႇ ယူႇၵႂႃႇၵိၼ်ၵႂႃႇ ႁဝ်းႁဵတ်းမႃးႁႃလႆႈၵေႃႈ ငိုၼ်းၶမ်းၵေႃႈ ဢၼ်လႂ်လူဝ်ႇသိူင်ႇသိမ်းဝႆႉတီႈလႂ်ၵေႃႈ ၽူဝ်မေး မီးတၢင်းသိုဝ်ႈယူဝ်းတေႃႇၵၼ်သေလႄႈ ၸွႆႈၵၼ်ၶိုင်ပွင်ၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ပုၵ်ႈၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆးမွၵ်ႇ ၸမ်ပေ ထမ်ႈပႃ ႁူၺ်ႈၽႃ ၵွင်းမူးမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်း မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ တၢင်းၵွင်းမူးမိူင်း ၼႂ်းလွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွင်ဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း။ တၢင်းၵႂႃႇလႄႇ ဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ၶႃႈ ပုၵ်ႉၸွတ်ႇတီႈမႄႈတႅင်ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ယူႇတီႈတၢင်းငွၵ်း ယူႇတီႈငဝ်းမႆႉလူင် ၸပ်းၵၼ်တင်းၸဝ်ႈမိူင်းမႄႈမႃးလႆး သၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉ လူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸွတ်ႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸရေး ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်သိုဝ်ႉ ၺႃးဝၼ်းႁၢင်ႈၶႃႈ ၼင်ႇႁိုဝ် မၼ်းတေပဵၼ်ပုၼ်ႈၽွၼ်းလီလႆႈၶႃႈ။ ယွၼ်းလိုဝ်ႈၵႅပ်ႈၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈၶႃႈ ပေႃႈ ဢေႃႈ တႆႈတဵၼ်းၼႆႉ တႆႈဝၼ်းလႂ်လီၶႃႈၼႆႉ ဝၼ်းလိူၼ်မႂ်ႇၼႆႉ။ ဢူဝ်ႈ လိူၼ်မႂ်ႇ ဝၼ်းထီႉ 15 လႆႈလီၶႃႈ။ ယဝ်ႉ တႆႈပႅတ်ႈလိူၼ်လပ်းၼေႃႈ။ ဢေႃႈ တႆႈဢဝ်ဢေႃႈ။ တႆႈဢဝ်ဝၼ်းထီႉ 15 ၶႅမ်ႉၼႃႇၼႃႇ။ ဝၼ်းထီႉ 15။ ဝၼ်းထီႉ 15 ပုၵ်ႉၸွတ်ႇလႂ်မႃးၶႃႈလႃႇ။ ဢေႃႈ တီႈပႃႇဝၼႃးဢေႃႈ။ လႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ တႆႈလၢႆမူင်းၶႃႈ။ 7 မူင်း 9 မိၼိတ်ႉဢေႃႈ။ မိူဝ်ႈၸဝ်ႉၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလႆႈၶႃႈ။ 7 မူင်း 9 မိၼိတ်ႉဝႃႈ။ ဢေႃႈၶႃႈ ဢေႃႈၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလႆႈဝႃႈ။ ဢေႃႈၶႃႈ ယိၼ်းလီၼႃႇ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဝႃႈႁႂ်ႈလူႉ။ မိူဝ်ႈလဵဝ် ႁဝ်းမိူဝ်းၵႆႈၶႃႈၵႂႃႇ ပုတ်ႉၶႃႈၵႂႃႇ ဢဝ်တဵၼ်းဢူႈသြႃႇၶႃႈမႃး။ မိူဝ်ႈၼႆႉၶႃႈ ၼႆႉၶႃႈ ပဵၼ်လုၵ်ႈဝၼ်းသွၵ်ႈၵျႃႇ ႁဝ်းတေတဵၼ်းတႆႈဝၼ်းလႂ်လီၶႃႈပေႃႈ။ တႆႈမိူဝ်ႈၼႆႉၶႃႈ။ မိူဝ်ႈၼႆႉ လိူၼ်လပ်းတႆႈပႅတ်ႈၼေႃႈ။ တႆႈပႅတ်ႈဢေႃႈပေႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼေႃႈ။ ပုၵ်ႉၸွတ်ႇလႂ်မႃးလႃႇလုၵ်ႈ။ ဢဝ်မႃးတီႈၸဝ်ႈမႄႈသၢမ်ထီႇဝီႇၶႃႈပေႃႈ။ လႆႈ လႆႈ လႆႈ။ ႁၢင်ႈႁႅၼ်း 7 မူင်း 9 မိၼိတ်ႉ ဢဝ်ပႆၸပ်းလႆႈၼႃႇ။ ဢဝ်မႃးသီႇသုတ်ႉၶႃႈ သွင်ၵေႃႉ ၵေႃႉသမ်ႉပဵၼ်လုၵ်ႈဝၼ်းဢင်းၵၢၼ်းၶႃႈပေႃႈ။ လႆႈလီ လႆႈလီ။ ဢဝ်ၵေႃႉပဵၼ်ဝၼ်းၸၼ်ၼႆႉၶႃႈပေႃႈ သွင်သုတ်ႉၶႃႈ သွင်သုတ်ႉ သွင်သုတ်ႉ။ လီ သွင်သုတ်ႉ လီ ၵေႃႈ ဝၼ်းမိူဝ်ႈၼႆႉၼႃႇပေႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈ ၶႃႈ။ မိူဝ်ႈၼႆႉ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇ မႃးႁၢၼ်ၵၼ်ပႃးၼႃႇလုၵ်ႈၼႃႇ။ ဢေႃႈၶႃႈပေႃႈ။ ဢၼ်မၢၵ်ႇၶွၼ်ႇၼၼ်ႉ ဢၼ်တီႈပေႃႈပၼ်မႃးၼၼ်ႉ ႁိုဝ်ၶႃႈၼၼ်ႉလႄႈ။ ဢဝ်ၽဝ်ၾႆးၸေႈၼမ်ႉ ဢဝ်ၽဝ်ၾႆးၸေႈၼမ်ႉ ၸေႈၼမ်ႉယဝ်ႉ ပုၼ်ႈၼိုင်ႈၵေႃႈ ၽွၵ်ႉၽွၵ်ႉၽႅတ်ႉၽႅတ်ႉ ယွၼ်းၵၼ်ႇတေႃးတဵၼ်း ယဝ်ႉၵေႃႈ ပုၼ်ႈၼိုင်ႈၵေႃႈ ဢဝ်ဢၢပ်ႇၼေႃႈ။ ဢေႃႈ ၶႃႈ ပေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ ပေႃႈၶႃႈ။ ယိၼ်းလီၶႃႈ ၶႃႈ ၶႃႈ။ ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈ။ ဝႃႈႁႄႇလူဝ်ႇ။ ပေႃးတႆႈပၼ်လုၵ်ႈ တၢင်းမိူင်းႁဝ်း ဢၼ် တႆႈမိူဝ်ႈလႂ်ၶႃႈ မိူဝ်ႈၼႆႉၶႃႈ။ မိူဝ်ႈၼႆႉဢေႃႈ မိူဝ်ႈၼႆႉဢေႃႈ မိူဝ်ႈၼႆႉ တႆႈပႅတ်ႈလိူၼ် 7 လပ်း တႆႈပႅတ်ႈလိူၼ်မႂ်ႇၶမ်ႈ တႆႈဢဝ်ၼေႃႈ။ ဢေႃႈ ပေႃးတႆႈပႅတ်ႈမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ ၶိုၼ်းတႆႈဢဝ်ၼႆၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈ။ ဢေႃႈ ပေႃးယူႇမိူင်းထႆးၼႆႉၶႃႈလုၵ်ႈ တႆႈပႅတ်ႈမိူဝ်ႈၼႆႉမိူၼ်ၵၼ်ၶႃႈ။ မိူၼ်လဵဝ်ၵၼ်ၶႃႈ မိူဝ်ႈလဵဝ်ၼႆႉ လိူၼ် 7 မၼ်းမႃးၶွႆႈၵၼ်ၶႃႈ လိူၼ်လပ်းမႃးၶွႆႈၵၼ်ၼေႃႈ ၼေႃႈ။ ဢေႃႈ မၼ်းၶွႆႈၵၼ်ၼေႃႈ တင်းမိူင်းတႆးလႄႈမိူင်းထႆးၼႃႇ။ ဢေႃႈ ၶႃႈ။ ၽုၵ်ႈၸေႃႇလႂ်မႃးလႃႇလုၵ်ႈ။ ၽုၵ်ႈၸေႃႇတီႈပီႈၸၢႆးဢူဝ်ႇၶဝ်ဢႃႈ။ ဢေႃႈ ဢေႃႈၶႃႈ ၵုင်းထဵပ်ႈၼေႃႈ။ ဢေႃႈၶႃႈ။ ၶႃႈ ၶႃႈ ယူႇလီမၢၵ်ႈမီး။ ဢၼ်ၶႃႈၶႂ်ႈႁဵတ်းတေႃႇတိူမ်းဢေႃႈ မိူဝ်ႈပီၼႆႉ တေႃႇႁဵတ်းလႆႈၶႃႈ။ ၽၢႆႇၼႃႈၽၢႆႇလႂ်လုၵ်ႈ။ ၼႃႈၽၢႆႇတၢင်းဢွၵ်ႇၶႃႈ။ ပေႃးၼႃႈၽၢႆႇတၢင်းဢွၵ်ႇၼႆ ငိူင်ႉၵွၼ်ႇၼႃႇလုၵ်ႈ ယိူၼ်ႉဝႆႉၵွၼ်ႇ။ ဢေႃႈ။ မၼ်းပေႃးၼႃႈၽၢႆႇတၢင်းဢွၵ်ႇ ပေႃးတၢင်ႇ ၼႃႈၽၢႆႇတၢင်းၸၢၼ်း တၢင်းတူၵ်း တၢင်းၼိူဝ်လႆႈၼေႃႈ။ ဢေႃႈ။ ပေႃးၽၢႆႇတၢင်းဢွၵ်ႇၼႆ ယိူၼ်ႉဝႆႉၵွၼ်ႇၼႃႇလုၵ်ႈၼႃႇ။ ဢေႃႈ ပီၼႆႉမႃးၵွၼ်ႇၼႃႇၶႃႈ ဝၼ်းၼၼ်ႉၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီၶႃႈလုၵ်ႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းၸိုင်မီးသဵင်ယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ၵႂၢမ်းၵူၼ်းၽႃႈၼမ်ႉၵႃး ၼႃႈလဵၵ်းၼႃႈယႂ်ႇၶဝ် မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းတိုၼ်းမီးသဵင်ယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸေးၼႃႇဢိူဝ်ႈ။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸေးၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ်ပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၸႂ်ႉလႆႈယူႇၵူႈၸၢတ်ႈၵူႈပၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵၢၼ်ပဵၼ်ၵူၼ်းၼႂ်းမိူင်းၶူင်းၵၢင် ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရၶႃႈ ႁၢင်ႈၽၢင်တၢင်းႁၢင်ႈလီၵႃႇယ တင်းမူတ်းသႂ်ပၢၼ်ပဵၼ်ၵူၼ်း ၵေႃႈမီးလွင်ႈဢယေးယႂ်ႇၶႃႈ။ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေမီးၽူဝ်မီးမေးတီႈလီလီၵေႃႈ လွင်ႈငိုၼ်းၶမ်းၵေႃႈ ပဵၼ်ပုၼ်ႈဢယေးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၼင်ႇၵၼ် တေႁၵ်ႉတေပႅင်းၵၼ် ၵွပ်ႈပိူဝ်ႈငိုၼ်းၶမ်း ႁၢင်ႈၽၢင်တၢင်းႁၢင်ႈလီလႅပ်ႈလဝ်း တေပႅတ်ႈၵၼ် တေမေႃးမေးၵၼ် မၢပ်ႇမႂ်ႈၵၼ် ပႃးၵၼ်ၶိုၼ်ႈလုမ်း ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၵွပ်ႈပိူဝ်ႈႁၢင်ႈၽၢင်တၢင်းႁၢင်ႈလီလႅပ်ႈလဝ်းလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇဝုၼ်ႇပုၼ်ႈၽွၼ်းႁဝ်း တေႁဵတ်းမႃးႁႃလႆႈ ဢၼ်လႂ်ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဝူတ်ႈၵၢမ်ႇတၢင်းတိမ်ႇလီ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တေဢမ်ႇပဵၼ်ဝူတ်ႈၵၢမ်ႇတၢင်းတိမ်ႇလီၸွမ်းမႃးၵေႃႈ ၵျိူဝ်းၸႃးၶႃႈ ငိူင်ႉဝႄႈၶႃႈ။ ဢၼ်လႂ်ပဵၼ်ဢၵုသူဝ်ႇဢပျၢတ်ႈ ႁဝ်းၵေႃႈငိူင်ႉဝႄႈသေလႄႈ တႃႇဝုၼ်ႇပုၼ်ႈၽွၼ်း တႃႇႁဝ်းတေၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ပိင်ႇၺႃႇသီႇ တၢင်းႁူႉတၢင်းမေႃတၢင်းလႅတ်းတၢင်းၵျိူၵ်ႈၶွင်ႁဝ်း မၼ်းယူႇသဵၼ်ႈတၢင်းသၢႆလႂ်ၵေႃႈ ၶတ်းၸႂ်ပႆၼႂ်းသဵၼ်ႈတၢင်းၼၼ်ႉသေလႄႈ ႁဵတ်းဢၢင်ႈသၢင်ႈပွင်မႃးဝႆႉလႆႈယဝ်ႉၼႆၵေႃႈ ဢမ်ႇမီးၽႂ်လႂ်ႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈဝၢင်းဢၢႆထွမ်ႇၵႂၢမ်း တီႈလႆႈလူင်းဢလၢင်းဝႆႉ ႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇၵေႃႈ တႃႇတီႈတေလႆႈၸႂ်ႉၸၢမ်းႁပ်ႉၶၢမ်ႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပြႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတေႃႇၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃႉၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၶူဝ်းပိုၼ်းမိူင်းၼၼ်ႉၶႃႈ ၶွင်တႄႉတႄႉၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မိူဝ်းပုၵ်ႈၸေႃႇလႆႈၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ ယူႇတီႈသႅင်ႇၸိၼ်ႉၸႅင်ႈၸေႉ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူး ဝၼ်းပုတ်ႉၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႁူး ဝၼ်းပုတ်ႉၶႃႈ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃး ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပိူၼ်ႈပွင်ႇၸႂ်လီၶႃႈ ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇမႃး 10 ပီပၢႆယဝ်ႉဢေႃႈ။ ပိူၼ်ႈပုၵ်ႈၸေႃႇတီႈလဵဝ်ၵူၺ်းၶႃႈ။ မႄႈသၢႆ တႃႈၶီႈလဵၵ်းၼႆႉ ယူႇတၢင်းလၢၼ်ႉသွင်ၶဝ် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈ ဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ ၵႂႃႇတီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်ႇလဵင် ယဵပ်ႉၶူဝ်ႇလဵင် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပွၵ်ႈၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမိူဝ်ႈၽုၵ်ႈၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶၢဝ် သီၽိူၵ်ႇ သီလိူင်ၶႃႈ။ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်းသီလႅင် သီၶွင်ႇ မူၼ်ႈထဝ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉၶႃႈ။ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ပိူၼ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉ ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ၺႃးဝၼ်းဢင်းၵႃး တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၸႃႉၸိူဝ်းၼႆႉၶႃႈ။ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပေႃးပဵၼ်ဝၼ်းဢင်းၵႃး။ ၵူၺ်းၼႃႇ ပိူၼ်ႈလႄႇၵၼ်ၵျွၵ်ႉဢွၵ်ႇၽၵ်းတူပႃႇတႅင်း ဢွၵ်ႇတၢင်းလင်ႁိူၼ်းၶၢင်ႈႁိူၼ်း ပိူၼ်ႈလႄႇၵၼ်ၶႃႈ။ ပိူၼ်ႈလႄႇၵၼ်ဢွၵ်ႇတၢင်းၼႃႈႁိူၼ်းသေလႄႈ ၵူမ်ႈၵွမ်ႈၼွမ်းဝႆႈတေႃႇၽြႃးၼႂ်းႁိူၼ်း တေႃႇၸဝ်ႈတီႈၸဝ်ႈတၢင်း ၸင်ႇၵွႆႈတေၸႃႉဢွၵ်ႇႁိူၼ်းၵႂႃႇ။ ၺႃးဝၼ်းဢင်းၵႃး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ ၸိူဝ်ႉၶိူဝ်းတႆး လႄႇၵၼ်ၵျၢင်ႉၵမ်ၼပ်ႉယမ် ပဵၼ်ၵိရိယႃႇပုၼ်ႈဢယေးယႂ်ႇ ၼႂ်းၵၢမ်ႇၸတႃႇတၢင်းပဵၼ်ယူႇ ၼႂ်းလူၵ်ႈလေႃးၵႃႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႆႇၶႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မိူဝ်ႈၽုၵ်ႈ တေဢဝ်ၾႆးၸပ်းတဵၼ်းတႆႈ ၸွင်ႇလႆႈလီၶႃႈ။ မိူဝ်ႈၽုၵ်ႈၼၼ်ႉ ၵႂႃႇပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶွင်လီဝဵင်းလၢင်းၶိူဝ်း ဢမ်ႇဝႃႈထူဝ်ႇၽူႈတူဝ်ႈၽူႈဝႃႈ ထူဝ်ႇပေႇလေႃႇဝႃႈ ငႃးၽိူၵ်ႇငႃးလမ် ၼမ်ႉမၼ်းငႃး ၼမ်ႉမၼ်းထူဝ်ႇလိၼ်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၼႆႉၵေႃႈ တႆႈၵၼ်ယဝ်ႉၶႃႈ တင်းမိူင်းတႆးလႄႈမိူင်းထႆး။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 16 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး လိူၼ် 8 ပထမမႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ။ 1388 ၶု မိူဝ်ႈလဵဝ်ပဵၼ်ပီမႃႉၶႃႈဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပဵၼ်ၸေႇတီႇၵွင်းမူးၶျဝေႇတႃႇၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ လိူၼ် 8 ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်းဢၢင်ႇၵႃႇ ဢမ်ႇဝႃႈပထမ တုတိယ သေတႃႉၼႆၵေႃႈ ၵူၼ်းဢၢင်ႇၵႃႇ ပဵၼ်လိူၼ်မႃႉၶမ်ႈသွင်လိူၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉလူင်းမိုဝ်းႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇၸိူဝ်ႉၶိူဝ်းတႆး ပိူၼ်ႈၵေႃႈဢမ်ႇလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပၢႆဢမ်ႇပေႃးမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉၶႃႈၼေႃႈ။ ၼုင်ႈၶူဝ်းလဵင်းမႂ်ႇၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈပႆႇလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃႉၵႂႃႇၽိတ်ႈပၢင်းမႃးဝႆႉ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းဢၢင်ႇၵႃႇ တီႈ 16 လိူၼ် 8 ပထမမႂ်ႇ ၶိုၼ်ႈ 2 ၶမ်ႈ တၢင်းမိူင်းတႆးလႄႈ မိူင်းထႆးၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းၼႃႈၵၢၼ် ပေႃႈလဵင်ႉမႄႈလဵင်ႉ တီႈလီလီ မဝ်ႇၵႃးတၢင်းၵဵဝ်ႇၸႃႉ တီႈပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး တီႈမီးတၢင်းၽတ်ႉထၼႃႇ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇၼၼ်ႉ တေႁူပ်ႉထူပ်းထိုၵ်ႇၺႃး ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၼၼ်ႉ တၢင်းၽူဝ်တၢင်းမေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇ ဢႃႇယုင်ႇၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉတၢင်းႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်းလီ တၢင်းၶီပေႃးၶႆႈ